သုင်ပီႈၼွင်ႉႁဝ်းတင်းသဵင်ႈၶႃႈၼေႃႈ။ ၼိုင်ႈတူၺ်းၶၢဝ်ႇၵေႃႈ ၼိုင်ႈၸႂ်ဢမ်ႇလီ၊ ၵူၺ်းၵႃႈၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ် ၵႃႈတေလႆႈမႃးလၢတ်ႈ။ မိူဝ်ႈၵႆႈၼႆႉ ၸုမ်းၵေႃႇႁူမ်ႈသၢင်ႈၸိုင်ႈတႆးၶႃႈၼႃႇ SSJAC ႁဝ်းၶဝ် ပိုၼ်ၽၢဝ်ႇလိၵ်ႈဢွၵ်ႇမႃးၶႃႈ တေမႃးလူၼႄပီႈၼွင်ႉၶဝ်ၶႃႈၼေႃႈ။ ၶေႃႈပိုၼ်ၽၢဝ်ႇ ၵပ်းၵၢႆႇလူၺ်ႈၽေးသၽႃႇဝ ဝၼ်းထီႉ 30 လိူၼ်မၢတ်ႉၶျ် ပီ 2025 ယွၼ်ႉၵွပ်ႈဢိင်ႇသၼ်ႇၽႅၼ်ႇလိၼ်ဝႆ ၼႂ်းမိူင်းႁူမ်ႈတုမ် မိူဝ်ႈဝၼ်းထီႉ 28 လိူၼ်မၢတ်ႉၶျ် ပီ 2025 ႁၢဝ်ႈႁႅင်းလႄႈ သၢႆၸႂ် ႁိူၼ်းယေး ၶူဝ်းၶွင်လႄႈ ၸူဝ်ႈပၢၼ်ၵူၼ်းမိူင်း လႆႈလူႉသုမ်းယႂ်ႇၼမ်လႄႈ ယူႇတီႈၵေႃႁူမ်ႈသၢင်ႈၸိုင်ႈတႆးသေ ယိၼ်းသေလၢႆ မွင်ၸႂ်ၸွမ်းၵူၼ်းမိူင်းယူႇတႄႉယဝ်ႉ။ လႆႈႁူႉဝႃႈ မိူင်းၶႄႇ မိူင်းဢိၼ်းတီးယႃး ဢိၵ်ႇပႃး တူင်ႇဝူင်းၵူႈမိူင်းမိူင်း ဢွၼ်ၵၼ်ၶတ်းၸႂ်သႂ်ႇႁႅင်း တွၼ်ႈတႃႇၸွႆႈထႅမ်ၵူၼ်းမိူင်းႁဝ်းၶႃႈယူႇလႄႈ ယိၼ်းၸူမ်းၶွပ်ႈၸႂ်ထိုင်တႄႉတႄႉယူႇယဝ်ႉ။ မိူဝ်ႈႁဵတ်းသၢင်ႈၵၢၼ်ၵွပ်ႇၵူႈၸွႆႈထႅမ် မိူဝ်ႈထူပ်းၽေးသၽႃႇဝၼၼ်ႉ ၶႂ်ႈတိုၵ်းသူၼ်းထိုင် ၵူႈမူႇၵူႈၸုမ်း ၼႂ်းမိူင်းဢိၵ်ႇၼွၵ်ႈမိူင်း ထုၵ်ႇလီၶၢမ်ႈပူၼ်ႉလွင်ႈၶၢတ်ႈၶွပ်ႇၵၢၼ်မိူင်းၵၢၼ်သိုၵ်း ၼႃႈလိၼ်ပိုၼ်ႉတီႈၸိူဝ်းၼၼ်ႉသေ ႁႂ်ႈႁူမ်ႈမိုဝ်းႁဵတ်းသၢင်ႈၵႂႃႇၼႆယူႇယဝ်ႉ။ ၵေႃႁူမ်ႈသၢင်ႈၸိုင်ႈတႆးႁဝ်းၶႃႈၵေႃႈ တူဝ်ႈတၼ်းဝႆႉ တွၼ်ႈတႃႇႁူမ်ႈမိုဝ်းၵၼ် ၸွႆႈထႅမ်ႁဵတ်းသၢင်ႈၸွမ်းမူႇၸုမ်း ၼႂ်းမိူင်းဢိၵ်ႇၼွၵ်ႈမိူင်းယူႇယဝ်ႉ။ ၵေႃႁူမ်ႈသၢင်ႈၸိုင်ႈတႆးႁဝ်းၶႃႈ မီးၵၢၼ်လူင်းမိုဝ်းတူဝ်ထူပ်း ၵၢၼ်ၵွပ်ႇၵူႈၸွႆႈထႅမ်ၵူၼ်းမိူင်း မိူဝ်ႈၽွင်းၽေးတၢင်းပဵၼ်ၶူဝ်ႇဝိတ်ႉ ၽေးၼမ်ႉ ၽေးသိုၵ်းၸိူဝ်းၼၼ်ႉမႃး ၵႃႈၼင်ႇပွင်ပဵၼ်လႆႈယူႇယဝ်ႉ။ ၵပ်းၵၢႆႇလူၺ်ႈၽေးဢိင်ႇသၼ်ႇၽႅၼ်ႇလိၼ်ဝႆ ဢၼ်လႆႈၶၢမ်ႇယူႇၼႂ်းမိူင်းႁူမ်ႈတုမ်ၼႆႉၵေႃႈ ၶတ်းၸႂ်သႂ်ႇႁႅင်း တႃႇတေၸွႆႈထႅမ်ပၼ်ၵူႈမိူင်း ၼႂ်းၼႃႈလိၼ် ဢၼ်ယိုၼ်ႈမိုဝ်းတၢႆၶိုတ်းထိုင်လႆႈၼၼ်ႉယူႇယဝ်ႉ။ မိူဝ်ႈလဵဝ် ၸုမ်းၸၢဝ်းၼႂ်း ၵၼ်ႇတေႃးၶႃႈ ၸုမ်းၸၢဝ်းၼႂ်းၵေႃႁူမ်ႈသၢင်ႈ ၸိုင်ႈတႆးႁဝ်းၶႃႈၵေႃႈ ႁဝ်းၶႃႈၵေႃႇႁႅၵ်ႈသႂ်ႇငိုၼ်းၵွင်ၵၢင်ဝႆႉ တႃႇငိုၼ်းၵျၢပ်ႈ 1800 သႅၼ်သေ တႄႇတင်ႈၼႃႈၵၢၼ် တႃႇတေၸွႆႈထႅမ်ၵူၼ်းမိူင်း ၸိူဝ်းထူပ်းၽေးဢိင်ႇသၼ်ႇၼၼ်ႉယူႇယဝ်ႉ။ ၵွပ်ႈၼႆ သင်ဝႃႈမီးၵၢင်ၸႂ်ၶႂ်ႈႁူမ်ႈမိုဝ်း ၵေႃႁူမ်ႈသၢင်ႈၸိုင်ႈတႆးႁဝ်းၶႃႈသေ ၶႂ်ႈသႂ်ႇပႃးငိုၼ်းၸွႆႈထႅမ် ဢမ်ႇၼၼ် လွင်ႈၸွႆႈထႅမ် တၢင်ႇၸိူဝ်ႉတၢင်ႇပိူင်ၼႆၸိုင် ၵပ်းသိုပ်ႇႁဝ်းၶႃႈမႃးၵေႃႈလႆႈယူႇယဝ်ႉ။ ယွၼ်းသူးတိူင်ႇၵၢဝ်ႇဝႃႈ ၵူၼ်းမိူင်း မိူင်းႁူမ်ႈတုမ်ႁဝ်းၶႃႈ ႁႂ်ႈလွတ်ႈၽေးသၽႃႇဝ ၽေးၵူၼ်းႁဵတ်း ၽေးၶုၼ်မိူၵ်ႈမႂ်ႈၼႆသေၵမ်းလူၺ်ႈ။ ၵေႃႁူမ်ႈသၢင်ႈၵူၼ်းၼုမ်ႇတႆးၼႃႇ တူဝ်လိၵ်ႈမၼ်းၵေႃႈလဵၵ်ႉႁႅင်းၼႃႇၶႃႈၼႃႇ ၶႃႈလႆႈမီးႁူမီးတႃၽတ်း ယဝ်ႉၵေႃႈမီးမၢႆၽူင်းၵပ်းသိုပ်ႇၶႃႈၼႃႇ။ ဢၼ်ၼႆႉၵေႃႈ ပီႈၼွင်ႉၶဝ် တင်းၼႂ်းမိူင်းၼွၵ်ႈမိူင်း သင်ၸိူဝ်ႉဝႃႈၶႂ်ႈၸွႆႈထႅမ်ၼႆၵေႃႈ ပၼ်ၼႂ်းမၢႆၽူင်းၽၢႆႇတႂ်ႈၼႆႉၶႃႈၼႃႇ။ ၵမ်းၶႃႈတေသႂ်ႇဝႆႉပၼ်ၼႂ်းၶွမ်းမႅၼ်ႉ ၸွင်ႇမၼ်းၸၢင်ႈသႂ်ႇလႆႈႁူႉ ပေႃးဢမ်ႇၸၢင်ႈသႂ်ႇၼႂ်းတိၵ်ႉတွၵ်ႉၵေႃႈ ၶႃႈတေၵႂႃႇသႂ်ႇဝႆႉပၼ်ၼႂ်းၾဵတ်ႉသ်ပုၵ်ႉၶႃႈၼႃႇ။ ၼႆႉၵေႃႈႁူဝ်ၼိုင်ႈၶႃႈၼေႃႈ ၵေႃႁူမ်ႈသၢင်ႈၵူၼ်းၼုမ်ႇတႆး တေၵေႃႇႁႅၵ်ႈ ႁႄႉၵေႃႈလူင်းတိုၼ်းငိုၼ်းတႃႇၸွႆႈထႅမ် 1800 သႅၼ်လႄႈၶႃႈၼေႃႈ။ ၼႂ်းဝဵင်းလိူဝ်ႇ ယဝ်ႉၵေႃႈၼႂ်းၸႄႈၵႅင်းၶႃႈၼႃႇ ၾိင်ႈၾႃႉၵေႃႈမႆႈႁႅင်း လႆႈတႄႇလႆႈငိၼ်းဢၢႆတူႇဢၢႆၼဝ်ႈဢွၵ်ႇမႃးၼႆၶႃႈၼႃႇ။ ၵူၼ်းၸိူဝ်းတၢႆ ၸိူဝ်းဢမ်ႇပႆႇၸၢင်ႈဢွၵ်ႇမႃးလႆႈၸိူဝ်းၼၼ်ႉ လၢတ်ႈယဝ်ႉၵေႃႈၶေႃးၶူမ်ၶႃႈၼေႃႈ။ ဢၼ်တိုၵ်ႉၸွႆႈၵေႃႈတိုၵ်ႉၸွႆႈယူႇၶႃႈၼႃႇ။ ၸွႆႈၵေႃႈဢမ်ႇယွမ်းဝႆႉ။ ၸုမ်းသိင်ႇၵႃႇပူဝ်ႇၼႆႉၵေႃႈ ၸွႆႈတီႈၼေႇပျီႇတေႃႇလႄႈၶႃႈ။ ၸုမ်းၶႄႇ ၸွႆႈတီႈၸႄႈၵႅင်းၼႆၶႃႈၼေႃႈ။ ၸုမ်းဢိၼ်းတီးယႃး ႁမ်ႉၸွႆႈတီႈမၼ်းတလေးၼႆၶႃႈၼေႃႈ။ တိုၵ်ႉလူဝ်ႇတၢင်းၸွႆႈထႅမ်တင်းၼမ်တင်းလၢႆၼႆၶႃႈၼႃႇ ဢမ်ႇၶိုတ်းၵၼ်လႆႈၼႆၶႃႈ။ ယဝ်ႉၵေႃႈ လူဝ်ႇၵူၼ်းပိၼ်ႇၽႃႇသႃႇၼႆၶႃႈၼႃႇ။ မိူဝ်ႈၵႆႈၼႆႉ သင်ၸိူဝ်ႉၼႂ်းပီႈၼွင်ႉတႆးႁဝ်းၶဝ်မီး ၵူၼ်းႁူႉၽႃႇသႃႇထႆး ၶႄႇ ဢင်းၵိတ်ႉၼႆၵေႃႈ ၶဝ်ႈမိူဝ်းၸွႆႈထႅမ်လႆႈယူႇၶႃႈၼႃႇ။ ပဵၼ်ၵၢၼ်ၵုသူဝ်ႇ လႄႈၵေႃႈၸွႆႈ သႂ်ႇၸႂ်ၵူၼ်းၶႃႈၼေႃႈ။ ၼႆႉၵေႃႈႁူဝ်ၼိုင်ႈ ၸုမ်းၸၢတ်ႈၸိုင်ႈလုမ်ႈၾႃႉ ၸုမ်း UN ၶႃႈၼႃႇ ၵုလသမဂ္ဂ ၽူႈၼမ်းၼႂ်းမၼ်း ဢၼ်ႇတူဝ်ႇၼီႇယူဝ်ႇ ၵူႇတႃႇရတ်ႉ ဢွၵ်ႇမႃးလၢတ်ႈဝႃႈ တေၸွႆႈထႅမ် မိူင်းမၢၼ်ႈ ယွၼ်ႉလူၺ်ႈဢိင်ႇသၼ်ႇၼႆႉသေ တေလူႇတၢၼ်းငိုၼ်း တေႃႇလႃႇ ဢမေႇရိၵၢၼ်ႇ တေႃႇလႃႇ 5 လၢၼ်ႉၼႆၶႃႈၼႃႇ။ ဢၼ်ၼႆႉၵေႃႈ ယိၼ်းၸူမ်းၸွမ်းၶႃႈၼေႃႈ ႁႂ်ႈၶဝ်ၸဵဝ်းၶဝ်ႈလႆႈမႃး ၸဵဝ်းၸႄႈၸွႆႈလႆႈ လွင်ႈၵွပ်ႇၵူႈ ပိူင်ပဵၼ်ဢၼ်လူႉလႅဝ်ၼႂ်းမိူင်းမၢၼ်ႈ ၵူႈၽၢႆႇၽၢႆႇၼႆႉၼေႃႈ။ တီႈဝဵင်းၸႄႈၵႅင်းၼႆႉ ႁၢဝ်ႈႁႅင်းၼႃႇၼႆၶႃႈၼႃႇ။ ဢိၼ်ႇထႃႇၼႅတ်ႉဢမ်ႇလႆႈ ၽူင်းဢမ်ႇလႆႈ သဵၼ်ႈတၢင်းသၢႆတၢင်းလူႉလႅဝ်သဵင်ႈသဵင်ႈ တင်းမိူင်းၼႆႉၵေႃႈ ဢမ်ႇပေႃးမီးဢၼ်လီသင်ဢႃႈၼႆၶႃႈၼႃႇ။ ႁူဝ်ပၢၵ်ႇၼႆႉ 80 ႁူဝ်ပၢၵ်ႇ 80 ၼႆႉ မၼ်း 80% ၼႆႉ မၼ်းလူႉလႅဝ်ၵႂႃႇၼႆၶႃႈၼႃႇ။ ၼႂ်းၸႄႈဝဵင်း မိူင်းၸႄႈၵႅင်းၼႆႉၶႃႈၼႃႇ ဢမ်ႇၸၢင်ႈသိုဝ်ႉယႃႈယႃၼႆၶႃႈ ဢမ်ႇမီးၶႃႈၼႃႇ။ ယႃႈယႃၵေႃႈ ယဝ်ႉၵေႃႈ ဢမ်ႇၸၢင်ႈဢဝ်ငိုၼ်းၵႃႈလႂ်ၼႆၶႃႈ၊ ဢမ်ႇၸၢင်ႈထုတ်ႇငိုၼ်းၵႃႈလႂ်ၶႃႈၼႃႇ။ လွင်ႈၸိူဝ်းၼႆႉၵေႃႈ ပဵၼ်ဢၼ်ယၢပ်ႇယဵၼ်းတႄႉတႄႉၼႆၶႃႈ။ ၸုမ်းၸွႆႈထႅမ်ၵူၼ်းၵေႃႈ ဢမ်ႇၶဝ်ႈထိုင်လႆႈၼႆၶႃႈၼႃႇ။ မိူဝ်ႈတၢင်းၼႆႉ မီးယူႇႁဵတ်းၼႃႇၵေႃႈ ၸႄႈၵႅင်းၼႆႉ ပေႃးပီႈၼွင်ႉၶဝ်ႁူႉ ဢၼ်ပဵၼ်ငၢၼ်းယိၼ်းသဝ်း ဢၼ်ၶႃႈယၢမ်ႈလၢတ်ႈၶႃႈၼႃႇ၊ ဢၼ်ယိပ်းမၢတ်ႈပုင်ႇတိၼ်ႇ ႁႃႈထပ်းမၢႆၸိူမ်းၼၼ်ႉၶႃႈၼႃႇ။ ဢၼ်ၼႆႉ ႁၢဝ်ႈႁႅင်းၼႃႇၶႃႈၼႃႇ၊ ယွၼ်ႉပိူဝ်ႈမၼ်းပဵၼ်လႅၼ်လိၼ် PDF ၶဝ်တူင်ႉၼိုင်လႄႈ ၵွင်ႇသီႇသိုၵ်းမၢၼ်ႈၵေႃႈ ၺွပ်းႁၢဝ်ႈႁႅင်းႁေၵေႃႈ ၵူၼ်းဢွၼ်ႇၼႆႉၵေႃႈ မီးၼၼ်ႉၶႃႈၼေႃႈ။ ပေႃးပဵၼ်မႃးၸိူင်ႉၼႆၵေႃႈ ၽႂ်ၸၢင်ႈၸွႆႈၽႂ်ၼၼ်ႉၼႃႇၼေႃႈ။ ယဝ်ႉၵေႃႈ မီးထႅင်ႈၸုမ်း ယူးရူပ်ႉၶႃႈၼေႃႈ၊ ယူးရူပ်ႉ ဢူးရေႃးပ တမၵ်ႉၵၶဝ်ၼႆၶႃႈၼႃႇ၊ ၼႆႉၵေႃႈ တေၸွႆႈမႃးငိုၼ်းယူးရူဝ်ႇ 2.5 လၢၼ်ႉၼႆၶႃႈၼႃႇ။ ၼႆႉၵေႃႈ ပဵၼ်ဢၼ်ယိၼ်းၸူမ်းတႄႉတႄႉဝႃႈဝႃႈၶႃႈ။ ၼႆႉၵေႃႈ မီးမွၵ်ႈၼႆႉၶႃႈၼေႃႈ၊ ၶၼ်ငိုၼ်းလႄႈၶၼ်ၶမ်းၼႆႉၵေႃႈ ၶၢမ်ႇတၼ်းၵႂႃႇတူၺ်းဢႃႈၶႃႈ။ မိူဝ်ႈၼႆႉ ထၢင်ႇတႄႉၵေႃႈ တေဢမ်ႇလႅၵ်ႈလၢႆႈသင်ၵွၼ်ႇၶႃႈၼႃႇ။ ၼႆႉၵေႃႈ မႃးမွၵ်ႇႁႂ်ႈပီႈၼွင်ႉၶဝ် လႆႈႁူႉလႆႈငိၼ်းၸွမ်းလွင်ႈပိူင်ပဵၼ် ဢၼ်ၶိုပ်ႈၼႃႈ သင်ၸိူဝ်ႉဝႃႈ ၸွႆႈထႅမ်လႆႈတၢင်းလႂ်ၼႆၵေႃႈ ႁဝ်းၶႃႈ ဢွၼ်ၵၼ်ၸွႆႈၵၼ်ၵႂႃႇၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈ။ ယႃႇလိုမ်း ၵူတ်းလၢႆႉ ၵူတ်းသျႄးပႃးၶႃႈၼႃႇ။ ၵူႈၵေႃႉ တေလႆႈႁူႉ တေလႆႈၸွႆႈထႅမ်ၵၼ်။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ Hello everyone. I'm Panang. I'm from Myanmar. I just want to say thank you to everyone who has come to help us in Myanmar. Thank you to USA, China, Singapore, Thailand, India, and everyone that has come to help us. Thank you so much. We're deeply grateful to everyone who has come to help us. Because of your support, we're able to overcome our difficulties, and your efforts are extremely valuable to us. Thank you. ကဲ အခု ဗမာလို နည်းနည်းပြောမယ်နော်။ အခု မန္တလေးမှာ ပိတ်မိနေတဲ့လူတွေ အများကြီး အများကြီးရှိတယ်နော်။ အဲ့မှာ စကားပြန်တွေ အများကြီး လိုအပ်နေပါတယ်နော်။ တရုတ်လိုရော အင်္ဂလိပ်လိုရော ဒီကနေ ဒီ TikTok ကနေတဆင့် အများကြီး အကူအညီတောင်းပါတယ်နော်။ ဘာသာပြန်ပေးနိုင်တဲ့လူတွေပေါ့နော်၊ အမြန်ဆုံး ဆက်သွယ်ပေးကြပါတဲ့။ ပိတ်မိနေတဲ့လူတွေကို အခု နိုင်ငံခြားသားတွေက အကုန်နီးပါး ရောက်နေပြီမို့လို့ ကိုယ်တတ်နိုင်တဲ့ ဘာသာစကားပေါ့နော်၊ တရုတ်ဖြစ်ဖြစ်၊ ထိုင်းဖြစ်ဖြစ်၊ အင်္ဂလိပ်စကားဖြစ်ဖြစ်ပေါ့နော်၊ ပါဝင်ကူညီပေးကြပါလို့ ညို့ညို့တောင်းပန်ရင်းနဲ့ ကူညီပေးကြပါလို့ ပြောပါရစေနော်။ ကဲ အခု ရှမ်းဘာသာနဲ့ သွားမယ်ရှင်။